မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵႃႇလႃႉၸိူဝ်ႉမႅင်းမူ ၽႄႈလၢမ်းဝႆႉ ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၵၢၼ်ၽုၵ်ႇသွမ်ႈ တီႈမိူင်းထႆႇဝၢၼ်ႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်းၼင်ႇတီႈဢၼ်ၶဝ်ဢဝ်ၼိူဝ်ႉမူ တီႈဢၼ်လူႉသဵင်ႈၵႂႃႇၼၼ်ႉသေၵေႃႈ မႃးထတ်းတူၺ်းၼႆ ႁူပ်ႉထူပ်းႁၼ်ဝႃႈ မီးဝႆႉၸိူဝ်ႉမႅင်းတၢင်းပဵၼ် ဢႃႇႁီႇဝႃႇ ဢႅပ်ႉၾရိၵႃႇ ၼႆၶႃႈဢေႃႈ။ ႁဵတ်းၼၼ်ယဝ်ႉၼႆ ၶဝ်ၼႆႉၵေႃႈ လႆႈသင်ႇႁႅမ်ပႅတ်ႈမူ 195 တူဝ် ပိူဝ်ႈတႃႇတေႁႄႉၵင်ႈ ၼင်ႇႁိုဝ်မူ ၼင်ႇႁိုဝ်ၸိူဝ်ႉမႅင်းမူၼႆႉ မၼ်းတေဢမ်ႇၽႄႈၵႂႃႇတၢင်ႇတီႈတၢင်ႇတၢင်းထႅင်ႈၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇတီႈဝဵင်းထႆႇၸုင်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလုမ်းလႃးလႄႈ ႁဵတ်းလွင်ႈမူတ်းသႂ် ၸွမ်းပိုၼ်ႉတီႈ ၾၢမ်းမူဝႃႈ ၶွၵ်ႈမူဝႃႈ ၸိူဝ်းၼႆႉယဝ်ႉ ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႆ တၢင်းၾၢႆႇထႆႇဝၢၼ်ႇၼႆႉၵေႃႈ ယင်းလႆႈသင်ႇႁႄႉႁၢမ်ႈ ဢမ်ႇပၼ်တေႃႉတၢင်ႇမူၼႆႉ ၵႂႃႇတၢင်ႇတီႈတၢင်ႇတၢင်း ပဵၼ်ၶၢဝ်းတၢင်း 5 ဝၼ်းၶႃႈ။ လိူဝ်သေၼၼ်ႉၵေႃႈ သင်ႇႁႅမ်ပႅတ်ႈတင်းၵုၼ်တင်းၵေႃႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၸိူဝ်ႉမႅင်းတၢင်းပဵၼ် ဢႃႇႁီႇဝႃႇ ဢႅပ်ႉၾရိၵႃႇၼႆႉၼႆ ပဵၼ်ၸိူဝ်ႉမႅင်းတၢင်းပဵၼ် တီႈဢၼ်မီးၽေးတေႃႇမူတႄႉတႄႉၵေႃႈဝႃႈလႆႈ။ သင်ၸိူဝ်ႉၼင်ႇဝႃႈ မူတူဝ်လႂ်သေဢမ်ႇဝႃႈၶႃႈၼေႃႈ တိတ်းၸပ်းၸိူဝ်ႉမႅင်းဢၼ်ၼႆႉယဝ်ႉ ပေႃးဝႃႈၼႆၸိုင် ၼႂ်းတိုဝ်ႉတၢင်းဢၼ်တေသဵင်ႈသၢႆၸႂ်ၼႆႉတႄႉၵေႃႈ တေလႆႈဝႃႈပဵၼ် ၸမ်ႁူဝ်ပၢၵ်ႇပိူဝ်ႇသႅၼ်ႉ လူးၵွၼ်ႇၼႆဢေႃႈ။ ၵူၺ်းၵႃႈဝႃႈ ၸိူဝ်ႉမႅင်းဢၼ်ၼႆႉတႄႉၵေႃႈ မၼ်းဢမ်ႇၸၢင်ႈတိတ်းၸပ်းၸူးၵူၼ်းလႄႈ သတ်းတၢင်ႇၸိူဝ်ႉတၢင်ႇမဵဝ်းၶႃႈ။ မၼ်းၵူၺ်းတေၽႄႈၼႂ်းမူၵူၺ်း ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ပွၵ်ႈၵမ်းၼႆႉၼႆႉ တေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ တီႈဢၼ်ထႆႇဝၢၼ်ႇၶဝ် ႁူပ်ႉထူပ်းႁၼ်ၺႃးၸိူဝ်ႉမႅင်းဢၼ်ၼႆႉသေၵေႃႈ ထိုင်တီႈပေႃးလႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆႉၼႆၶႃႈ။ ပူၼ်ႉမႃးမိူဝ်ႈပီ 2019 ၼၼ်ႉၵေႃႈ မီးလွင်ႈႁႅမ်ပႅတ်ႈမူၼႆႉ ၼပ်ႉဢၢၼ်ႇႁူဝ်လၢၼ်ႉမၼ်း တီႈၼႂ်းမိူင်းၶႄႇလႄႈတင်းဝႅတ်ႉၼၢမ်း ပိူဝ်ႈတႃႇတေၵုမ်းထိင်း ၼင်ႇႁိုဝ်ၸိူဝ်ႉမႅင်းၼႆႉ မၼ်းတေဢမ်ႇၽႄႈၵႂႃႇတၢင်ႇတီႈတၢင်ႇတၢင်း တီႈၼႂ်းၵုၼ်ဢေးသျႃး ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ AP ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ပီႈၼွင်ႉၶႃႈလၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ၼိုင်ႈၼေႃႈ မၼ်းၵဵဝ်ႇၶွင်ႈတင်းႁဝ်းယူႇႁႃႉၼႆၶႃႈၼေႃႈ။ ပေႃးယဝ်ႉၵေႃႈ သွင် မၼ်းယူႇၵႆႁဝ်းလူင်ပွၼ်ႉၼၼ်ႉ ဢမ်ႇလူဝ်ႇသူၼ်ၸႂ်ယူႇ မၼ်းၵေႃႈတေဝႃႈၼႆၼေႃႈ။ ၶေႃႈထီႉၼိုင်ႈၼႆႉၼႆၶႃႈ တေၵေႃႈတေၶႂ်ႈယွၼ်းတွပ်ႇဝႃႈ ပေႃးဝႃႈမႃးတူၺ်း ထႆႇဝၢၼ်ႇလႄႈတင်းမိူင်းႁဝ်းၼႆၵေႃႈ မၼ်းၵေႃႈဢမ်ႇပေႃးၵႆၵၼ်ၵႃႈႁိုဝ်ၼႆၶႃႈၼေႃႈ။ ၸိူဝ်ႉမႅင်းဢၼ်ဝႃႈၼႆႉ ႁဝ်းၵေႃႈဢမ်ႇႁူႉလႆႈၶႃႈၼေႃႈ။ မၢင်ပွၵ်ႈ ပေႃးဝႃႈမၼ်းၶႂ်ႈၽႄႈမႃးၵေႃႈ ၵမ်းၼိုင်ႈၵူၺ်းၼႆ ၵူၺ်းၼႃႇဝႃႈ ယႃႇပေတူၵ်းၸႂ်ၶႃႈၼႃႇ။ ၵၢၼ်တီႈႁဝ်းၶႃႈႁူႉဝႆႉ ၶႅၼ်းလီလိူဝ်သေဝႆႉႁူႉၼႆၶႃႈ။ ၶေႃႈထီႉသွင်ၼႆၵေႃႈ ဢၼ်ႁဝ်းၶႃႈၸၢင်ႈႁဵတ်းလႆႈၼႆႉၼႆ မိူဝ်ႈႁဝ်းၶႃႈတေသိုဝ်ႉၵိၼ်ၼိူဝ်ႉမူၼႆၵေႃႈ သိုဝ်ႉၵိၼ်ပိုၼ်ႉတီႈဢၼ်ႁဝ်းၶႃႈယုမ်ႇယမ်လႆႈၼႆၶႃႈ။ ပေႃးဝႃႈပဵၼ်မူဢမ်ႇလီ မူယုမ်ႇလီႁေၵေႃႈ သဵင်ႈၵႂႃႇၼၼ်ႉၼႆ ယႃႇပေဢဝ်ၼိူဝ်ႉမၼ်းမႃးၵိၼ်ၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၸၢင်ႈပဵၼ်ၽေးၼႆၶႃႈ။ ဢေႃႈၶႃႈ ႁူႉဝႆႉၵေႃႈ လီလိူဝ်သေဝႆႉႁူႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၵေႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈႁိူဝ်းမိၼ်ၼႆၶႃႈ။ မိူဝ်ႈပူၼ်ႉမႃးဢမ်ႇႁိုင်သင်ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႆးလုၵ်ႉမႆႈတီႈၼႂ်းထူင်ၵူၼ်းဢွၵ်ႇၶၢဝ်းတၢင်း တီႈၼႂ်းႁိူဝ်းမိၼ် မိူဝ်ႈၽွင်းမိၼ်ယူႇၼိူဝ်ၵၢင်ႁၢဝ် ထိုင်တီႈသမ်ႉပေႃးလႆႈဢၼ်ၵိုင်ႉၵၢင်ႉႁေၵေႃႈ လူင်းၵိုတ်းၼၼ်ႉၶႃႈၼႃႇၼေႃႈ။ လွင်ႈၼၼ်ႉတႄႉၵေႃႈ ပဵၼ်ၵႂႃႇတီႈၼႂ်းႁိူဝ်းမိၼ်ၶွင် ဢႄးၶျၢႆးၼႃးၼႆၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလိုဝ်းလင်လႄႈ လိုဝ်းယႂ်ႇလူင်ဝႆႉ ႁဵတ်းၸိူင်ႉၼႆၶႃႈ။ ဢေႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်သၢႆၵၢၼ်မိၼ် ၸိုဝ်ႈသဵင်ယႂ်ႇလိုဝ်းလင်ၶဝ် လၢႆလၢႆသၢႆၵၢၼ်မိၼ်ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇႁႄႉႁၢမ်ႈ ၵဵဝ်ႇၵပ်းလွင်ႈၵၢၼ်ၸႂ်ႉတိုဝ်း ပႃႇဝႃႇပႅင်ႉ ၼိူဝ်ႁိူဝ်းမိၼ်ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢေႃႈ ၼပ်ႉတင်ႈဢဝ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2025 ၼႆႉၵႂႃႇ ဝႃႈႁဵတ်းၼႆၶႃႈၼႃႇ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ ႁႄႉႁၢမ်ႈဢမ်ႇပၼ်ထႅမ်ႁႅင်းၾူၼ်း မိူဝ်ႈၽွင်းတီႈႁိူဝ်းမိၼ်မိၼ်ယူႇ မိူဝ်ႈၽွင်းတီႈယူႇၼႂ်းႁိူဝ်းမိၼ် ႁိူဝ်းမိၼ်သမ်ႉမိၼ်ဝႆႉယူႇၼိူဝ်ၵၢင်ႁၢဝ်ၼၼ်ႉ ႁဵတ်းၼႆၶႃႈ။ ဢေႃႈ ၼင်ႇႁိုဝ်တေတိူဝ်းၽိူမ်ႉလွင်ႈလွတ်ႈၽေးၵူၼ်းဢွၵ်ႇၶၢဝ်းတၢင်းၼႆၶႃႈ။ ၼင်ႇႁိုဝ်တေႁႄႉႁၢမ်ႈ ၼင်ႇႁိုဝ်တေဢမ်ႇၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈ ဝႃႈပဵၼ်လွင်ႈၽူင်ႉတႅၵ်ႇ ၼိူဝ်ႁိူဝ်းမိၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈမၼ်းပဵၼ်ယဝ်ႉၼႆၸိုင် မၼ်းၵေႃႈတေႁဵတ်းႁႂ်ႈတိူဝ်ႉၶိူၵ်ႈၵူၼ်းၵေႃႉလဵဝ်ၵူၺ်း ဢမ်ႇၸႂ်ႈၶႃႈၼေႃႈ၊ ၵူၼ်းတင်းၼမ်တင်းလၢႆ ဢၼ်မီးဝႆႉယူႇတီႈၼိူဝ်ႁိူဝ်းမိၼ်ၼၼ်ႉၼႆၶႃႈ။ လွင်ႈတၢင်းတီႈဢၼ်ပႃႇဝႃႇပႅင်ႉၽူင်ႉတႅၵ်ႇဝႃႈ ၾႆးမႆႈဝႃႈၼႆတႄႉၵေႃႈ မၼ်းၵေႃႈတေပဵၼ်ယွၼ်ႉပိူဝ်ႈဝႃႈ ၸႂ်ႉၵၢၼ်မႃးႁိုင်ႁႃႉ ဢမ်ႇၼၼ်ၵေႃႈ မိူၼ်ၼင်ႇဝႃႈ မၼ်းႁွၼ်ႉႁႅင်းၼႃႇ ပူၼ်ႉတီႈႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ သၢႆၵၢၼ်မိၼ်ဢၼ်ပိုၼ်ၽၢဝ်ႇႁႄႉႁၢမ်ႈလွင်ႈၸႂ်ႉတိုဝ်းၼႆႉတႄႉၵေႃႈ တေမီးသၢႆၵၢၼ်မိၼ် Emirates ၶႃႈၼေႃႈ၊ Singapore Airlines၊ EVA Air၊ Thai Airways၊ Air Asia၊ Air Busan၊ China Airlines၊ Korea Air၊ Cathay Pacific၊ Hong Kong Airlines၊ Tiger Air၊ Starlux၊ Asiana Airlines ၼႆၶႃႈဢေႃႈ။ ၵေႃႈတေပဵၼ်သၢႆၵၢၼ်မိၼ်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆၶႃႈဝႃႈၼေႃႈ ၵူၼ်းဢွၵ်ႇၶၢဝ်းတၢင်းၶဝ်ၼႆႉၵေႃႈ ၸၢင်ႈဢဝ်ဢၼ်ပဵၼ် power bank ၼႆႉ ၶိုၼ်ႈႁိူဝ်းမိၼ်လႆႈ သင်ဝႃႈတၢင်းႁႅင်းမၼ်း ဢမ်ႇပူၼ်ႉ 160 ၽႄႈၼႆၶႃႈဢေႃႈ။ ၵူၺ်းၵႃႈဝႃႈ တေလႆႈႁဵတ်းၸွမ်းၼင်ႇပိူင်ၼၼ်ႉၶႃႈၼႃႇၼေႃႈ။ ၼိုင်ႈၼႆၶႃႈ တေလႆႈဢဝ် power bank ၼႆႉ သႂ်ႇဝႆႉတီႈၼႂ်းထူင်ပႃး ဢၼ်ဝႆႉၵိုၵ်းတူဝ်ၸဝ်ႈၵဝ်ႇၵူၺ်းၼႆၶႃႈဢေႃႈ။ ယႃႇပေဝႆႉၼႂ်းထူင်ယႂ်ႇ ထူင်ဢွၵ်ႇၶၢဝ်းတၢင်းယႂ်ႇႁဝ်း ဢၼ်ဢဝ်လွတ်ႈတႂ်ႈၶိူင်ႈၼၼ်ႉၶႃႈၼႃႇ ယႃႇပေဝႆႉၼႂ်းၼၼ်ႉၼႆၶႃႈ။ ႁႂ်ႈဢဝ်ဝႆႉတီႈၼႂ်းထူင် ဢၼ်ဢဝ်ဝႆႉၵိုၵ်းတူဝ်ႁဝ်းၼၼ်ႉၼႆၶႃႈဢေႃႈ။ ၶေႃႈထီႉသွင်ၼႆၶႃႈ ပိၵ်ႉၶိူင်ႈ တႃႇသေႇ မိူဝ်ႈႁဝ်းၶႃႈယူႇၼိူဝ်ႁိူဝ်းမိၼ် မိူဝ်ႈႁိူဝ်းမိၼ်ၼႆႉ မိၼ်ယူႇႁဵတ်းၼႆၼေႃႈ။ ၵမ်းၼႆႉ ထႅင်ႈၶေႃႈၼိုင်ႈၼႆၵေႃႈ ဢဝ် power bank ႁဝ်းၶႃႈၼၼ်ႉ ဝၢင်းဝႆႉတီႈဢၼ်ႁဝ်းၶႃႈယိပ်းလႆႈငၢႆႈ ဢမ်ႇလီၵပ်းလီတႅၵ်ႈပဵၼ်သင်မႃးၼႆၵေႃႈ ႁႂ်ႈၸၢင်ႈယိပ်းဢဝ်လႆႈငၢႆႈႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈ မၢင်ၵေႃႉမၢင်ၵူၼ်းၵေႃႈ မီးလွင်ႈၸႂ်ႉတိုဝ်း power bank ၵၼ် ႁဵတ်းၸိူင်ႉၼႆၶႃႈၼေႃႈ။ ၵႂႃႇလႂ်မႃးလႂ်ၼႆၵေႃႈ တေဢဝ် power bank ဝႃႈသင်ဝႃႈၸိူင်ႉၼႆ ၸွမ်ထူင်ၸွမ်ထူင် ၵႂႃႇယူႇႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈတေဢဝ်ၶိုၼ်ႈႁိူဝ်းမိၼ် ဝႃႈသင်ဝႃႈႁဵတ်းၼႆၵေႃႈ ႁႂ်ႈလႆႈတိုဝ်းၵမ်ႁဵတ်းၸွမ်းၼင်ႇပိူင် တီႈဢၼ်ပိူၼ်ႈတမ်းဝၢင်းဝႆႉၼႆၶႃႈၼေႃႈ။ ပွင်ႇဝႃႈ ဢဝ်ၶိုၼ်ႈႁိူဝ်းမိၼ်လႆႈယူႇဝႃႈၼႆသေတႃႉ မိူဝ်ႈယူႇၼႂ်းႁိူဝ်းမိၼ်ၼၼ်ႉ ယႃႇပေဢဝ်ၸႂ်ႉတိုဝ်းၼၼ်ႉၶႃႈၼႃႇ။ ယွၼ်ႉဝႃႈ ၵၢၼ်ဢွၵ်ႇၶၢဝ်းတၢင်းၼႆၵေႃႈ မၼ်းဢမ်ႇၸႂ်ႈဝႃႈ ၵူၼ်းၵေႃႉလဵဝ်ၵူၺ်း မၼ်းၵေႃႈမီးၵူၼ်းတင်းၼမ်တင်းလၢႆ ပေႃးဝႃႈပဵၼ်ၽေးမႃးၵေႃႈ မၼ်းၸၢင်ႈတိူဝ်ႉၶိူၵ်ႈၼႆၼေႃႈ။ ၵမ်းၼၼ်ႉလႄႈ လွတ်ႈၽေးဝႆႉၵွၼ်ႇၼႆ လီလိူဝ်သေပိူၼ်ႈယဝ်ႉၼႆၶႃႈ။ ဢေႃႈၶႃႈ ၼႆၵေႃႈ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၶႃႈၼေႃႈ။ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶႃႈ တေၸၢင်ႈလႆႈႁပ်ႉႁူႉ ယဝ်ႉၵေႃႈ ၸၢင်ႈလႆႈႁၢင်ႈႁႅၼ်းၶႃႈၼေႃႈ။ မိူဝ်ႈဝႃႈဢွၵ်ႇၶၢဝ်းတၢင်း ဝႃႈသင်ဝႃႈႁဵတ်းၼႆၼႆၼႃႇ ၼႂ်းပီ 2025 ၼႆႉ ယင်းမီးၵူၼ်းၸႂ်ႉတိုဝ်း power bank ယူႇၶႃႈၼေႃႈ။ ပိုၼ်ႉတီႈ တီႈပီႈၼွင်ႉႁဝ်းၶႃႈယူႇ ဢမ်ႇၼၼ်ၵေႃႈ တူဝ်ပီႈၼွင်ႉၶႃႈ ၸွင်ႇယင်းတိုၵ်ႉၸႂ်ႉတိုဝ်းယူႇၶႃႈ။ ဢၼ်မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ လၢႆတီႈလၢႆတၢင်းၼႆႉ ပိူၼ်ႈမီးဝႆႉတီႈသွင်ႇႁႅင်းၾူၼ်းယူႇၼႃႇ။ မိူၼ်ၼင်ႇတီႈၼိူဝ်ႁိူဝ်းမိၼ်ၸိူဝ်းၼႆႉ ပိူၼ်ႈၵေႃႈမီးဝႆႉပၼ်တီႈသွင်ႇႁႅင်းၾူၼ်းၼႃႇ။ ဢမ်ႇၼၼ်ၵေႃႈ မၼ်းတေပဵၼ်ႁိူဝ်းမိၼ်မၢင်လမ်းမၢင်လမ်းႁႃႉ ၼၼ်ႉတႄႉၶႃႈၵေႃႈဢမ်ႇႁူႉ။ မိူၼ်ၸိူင်ႉၼင်ႇတီႈၵႂၢင်ႈႁိူဝ်းမိၼ်ၼႆႉ ပိူၼ်ႈၵေႃႈတေမီးဝႆႉပဵၼ်ၽိူၼ်ပဵၼ်ၽိူၼ် တီႈသွင်ႇႁႅင်းၾူၼ်းၵေႃႈမီး ႁဵတ်းၼႆၶႃႈၼႆႉ တီႈၵႂၢင်ႈႁိူဝ်းမိၼ် မိူၼ်ၸိူင်ႉၼင်ႇ လၢႆတီႈလၢႆတၢင်းၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႂႃႇပႂ်ႉၶိုၼ်ႈႁိူဝ်းမိၼ်ႁႃႉသင်ႁႃႉၼႆ ႁႅင်းၾူၼ်းႁဝ်းမူတ်းၼႆ ႁဝ်းၵေႃႈၵႂႃႇသွင်ႇလႆႈႁဵတ်းၼႆၼႆႉ ႁဵတ်းၼႆၶႃႈၼႆႉၼႃႇ။ မိူဝ်ႈလဵဝ်ၼႆႉ လၢႆတီႈလၢႆတၢင်းၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။